မႂ်ႇသုင်ၶႃႈ။ တၢင်းႁၵ်ႉဢၼ်ဝႃႈၼႆႉ ဢဝ်လွင်ႈယုမ်ႇယမ်သေ တႄႇသၢင်ႈဝႆႉၼႆ။ ႁဝ်းႁၵ်ႉၵူၼ်းၼိုင်ႈၵေႃႉဢၼ်ဝႃႈၼႆႉ ယုမ်ႇယမ်ၸိူင်ႉႁိုဝ်လႃႇ၊ ယုမ်ႇယမ်ဝႃႈ ၶဝ်တေႁၵ်ႉႁဝ်း၊ ယုမ်ႇယမ်ဝႃႈ ၶဝ်တေဢမ်ႇပွႆႇၽႃႇႁဝ်း၊ ယုမ်ႇယမ်ဝႃႈ ၶဝ်တေလီတေႃႇႁဝ်းတေႃႇသူႈ။ ၵွပ်ႈၼၼ်လႄႈ လွင်ႈယုမ်ႇယမ်ဢၼ်ၼၼ်ႉ တေမႃးႁဵတ်းႁႂ်ႈတၢင်းႁၵ်ႉဢၼ်ၼၼ်ႉ လႆႈလီမႃး လႆႈပဵၼ်မႃး။ ၵူၺ်းၵႃႈ မိူဝ်ႈၵူၼ်းၵေႃႉၼိုင်ႈ ႁဵတ်းႁႂ်ႈလွင်ႈယုမ်ႇယမ်ဢၼ်ၼၼ်ႉ ႁၢႆၵႂႃႇ လူႉၵႂႃႇ ပေႃးၼႆၸိုင် ဢၼ်ပဵၼ်တၢင်းႁၵ်ႉမၼ်း ဢၼ်ၸွမ်းလင်မၼ်းမႃးၼၼ်ႉၵေႃႈ တေႁၢႆၵႂႃႇၸွမ်းမိူၼ်ၵၼ်။ မၼ်းမိူၼ်ႁိုဝ်လႃႇ၊ မၼ်းမိူၼ်မွၵ်ႇၵုမ်ႇ ဢၼ်ႁဵတ်းႁႂ်ႈၽူၼ်တူၵ်းယူႇၼၼ်ႉ၊ ဝၢႆးသေမွၵ်ႇၵုမ်ႇႁၢႆၵေႃႈ ၽူၼ်ဢၼ်ၼၼ်ႉၵေႃႈ တေႁၢႆၵႂႃႇၸွမ်းမိူၼ်ၵၼ်။ လွင်ႈယုမ်ႇယမ်လႄႈတၢင်းႁၵ်ႉၼႆႉၵေႃႈ မိူၼ်ၼင်ႇမွၵ်ႇၵုမ်ႇလႄႈၽူၼ်ၼၼ်ႉၵူၺ်း။ မိူဝ်ႈဝႃႈမီးၵူၼ်းႁၵ်ႉႁဝ်းသေၵေႃႉၵေႃႉ ၶဝ်ယုမ်ႇယမ်ႁဝ်း ပေႃးၼႆၸိုင် ႁဝ်းယႃႇပေၵႂႃႇႁဵတ်းမႅၼ်ႈၺႃး ဢၼ်တီႈၶဝ်ယုမ်ႇယမ်ၼၼ်ႉလႆႈလူႉ။ ပေႃးဝႃႈလွင်ႈယုမ်ႇယမ် ဢၼ်တီႈၶဝ်မီးၼိူဝ်ႁဝ်းၼၼ်ႉ လႆႈလူႉၵႂႃႇ ပေႃးၼႆၸိုင် တၢင်းႁၵ်ႉၼၼ်ႉၵေႃႈ ၸၢင်ႈႁၢႆၵႂႃႇၸွမ်းမိူၼ်ၵၼ်။ ၵွပ်ႈၼၼ် မိူဝ်ႈမီးၵူၼ်းႁၵ်ႉသူ ယႃႇပေႁဵတ်းႁႂ်ႈလွင်ႈယုမ်ႇယမ် ဢၼ်တီႈၶဝ်မီးၼိူဝ်ႁဝ်းၼၼ်ႉ လႆႈလူႉၵႂႃႇၸွမ်းၼႆဢေႃႈၶႃႈ။ ဝူၼ်ႉဝႃႈ ၶလိပ်ႉဢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ် သေၼၼ်ႉယူႇ။ ၸဝ်ႈႁဝ်း ၸဝ်ႈဢွင်ႇတၢၼ်း မႂ်ႇသုင်ၵူႈၵေႃႉၶႃႈ။